ၸဝ်ႈယွတ်ႈသိုၵ်းၵႂႃႇမႅၼ်ႈၽႂ်သေ ၸုမ်းတၢင်းပွတ်းႁွင်ႇၼၼ်ႉ တေမိူဝ်းယူႇတိူင်းႁိုဝ် တေမိူဝ်းလႆႈတိူင်းႁိုဝ် ဝႃႈၼၼ်။ ၵဝ်ၶႃႈတေလၢတ်ႈၼႄဝႃႈ ၸဝ်ႈယွတ်ႈသိုၵ်းလႄႈတင်း ၸဝ်ႈယွတ်ႈသိုၵ်း ဢၼ်ပဵၼ်ၽူႈဢွၼ်ႁူဝ်သိုၵ်းၶူဝ်းလၢႆးလႄႈ ၵေႃႉၸၢႆးႁၢၼ်ၶဝ် ၵေႃႉသိုၵ်းၵေႃႉႁၢၼ်ၶူဝ်းလၢႆးၶဝ်ၼၼ်ႉၼႆႉ ဢမ်ႇၸႂ်ႈဝႃႈၶဝ်ဢမ်ႇမႅၼ်ႈပိူၼ်ႈၶႃႈ ပီႈၼွင်ႉၶဝ်ၼႃႇ။ ဢမ်ႇၸႂ်ႈဝႃႈၸဝ်ႈယွတ်ႈသိုၵ်းၵႂႃႇမႅၼ်ႈတဢၢင်း၊ ဢမ်ႇၸႂ်ႈဝႃႈၸဝ်ႈယွတ်ႈသိုၵ်းၵႂႃႇမႅၼ်ႈၵူဝ်းၵၢင်ႉ၊ ဢမ်ႇၸႂ်ႈဝႃႈၸဝ်ႈယွတ်ႈသိုၵ်းၵႂႃႇမႅၼ်ႈပဢူဝ်း၊ ဢမ်ႇၸႂ်ႈဝႃႈၸဝ်ႈယွတ်ႈသိုၵ်းၵႂႃႇမႅၼ်ႈဝႃႉ ပီႈၼွင်ႉဝႃႉၶဝ်၊ ဢမ်ႇၸႂ်ႈဝႃႈၸဝ်ႈယွတ်ႈသိုၵ်းၵႂႃႇမႅၼ်ႈၶူဝ်းၶဵဝ် ပီႈၼွင်ႉၶႃႈၼႃႇ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈ မႅၼ်ႈၵူႈမူႇၵူႈၸုမ်း ပီႈၼွင်ႉၶႃႈ၊ မႅၼ်ႈၵၼ်ၼႃႇ မႅၼ်ႈၵူႈယူႇၵူႈ မႅၼ်ႈၵူႈယူႇၵူႈၸုမ်း။ ၵွပ်ႈပိူဝ်ႈႁူႉလႆႈၸိူင်ႉၼၼ်ၼႃႇ ၸဝ်ႈယွတ်ႈသိုၵ်းၼႆႉ ဢမ်ႇလႆႈၵႂႃႇယိုဝ်းၽႂ်ဢွၼ်တၢင်း ပီႈၼွင်ႉၶႃႈၼႃႇ။ ႁဝ်းတူၺ်းၼႂ်းပိုၼ်းလင်မႃးၼႆႉ ၸဝ်ႈယွတ်ႈသိုၵ်း တင်ႈတပ်ႉၸုမ်းမႃးၼႆႉ ဢမ်ႇပႆႇလႆႈယိုဝ်းပလွင်ဢွၼ်တၢင်း၊ ဢမ်ႇပႆႇလႆႈၵႂႃႇယိုဝ်းၶူဝ်းၶဵဝ်ဢွၼ်တၢင်း၊ ဢမ်ႇပႆႇလႆႈယိုဝ်းဝႃႉဢွၼ်တၢင်း၊ ဢမ်ႇပႆႇလႆႈၵႂႃႇယိုဝ်းၵူဝ်းၵၢင်ႉဢွၼ်တၢင်း ႁႄႉၸုမ်းပီႈၼွင်ႉၵၼ်ၼႃႇ။ မၼ်းပွင်ႇဝႃႈ ၸဝ်ႈယွတ်ႈသိုၵ်းၼႆႉ ၶူဝ်းလၢႆးၼႆႉ ဢမ်ႇလႆႈၵႂႃႇလိူင်ႈၽႂ်သေၵေႃႉ သေမူႇသေၸုမ်း ဢၼ်ၸုမ်းသိုၵ်းၸၢဝ်းၶိူဝ်းဢၼ်ယူႇၼႂ်းမိူင်းတႆးႁဝ်းၼၼ်ႉၼႃႇ ပီႈၼွင်ႉၵၼ်ၼႃႇ။ ၸဝ်ႈယွတ်ႈသိုၵ်းၶဝ်လႄႈ ၶူဝ်းလၢႆးၶဝ်ၼႆႉ ဢမ်ႇၸႂ်ႈၶဝ်ဢမ်ႇမႅၼ်ႈပိူၼ်ႈ။ ႁဝ်းသမ်ႉလူဝ်ႇမႃးဝႃႈၵမ်းၼႆႉ ပိူၼ်ႈဢမ်ႇမႅၼ်ႈၶဝ် ပီႈၼွင်ႉၼႃႇ။ သိုၵ်းၸၢဝ်းၶိူဝ်းဢမ်ႇမႅၼ်ႈၶူဝ်းလၢႆး၊ သိုၵ်းတဢၢင်းဢမ်ႇမႅၼ်ႈၶူဝ်းလၢႆး၊ ဢမ်ႇႁၼ်လီၶူဝ်းလၢႆး ဢမ်ႇႁၼ်ၸွမ်းၶူဝ်းလၢႆး၊ သိုၵ်းၵူဝ်းၵၢင်ႉဢမ်ႇမႅၼ်ႈၶူဝ်းလၢႆး၊ သိုၵ်းၵူဝ်းၵၢင်ႉဢမ်ႇႁၼ်လီၸွမ်းၶူဝ်းလၢႆး၊ သိုၵ်းၶူဝ်းၶဵဝ်ဢမ်ႇမႅၼ်ႈၶူဝ်းလၢႆး ဢမ်ႇႁၼ်လီၸွမ်းၶူဝ်းလၢႆး။ ၵူႈမူႇၵူႈၸုမ်း သိုၵ်းၸၢဝ်းၶိူဝ်းၼႆႉ ဢမ်ႇႁၼ်လီၸွမ်းၶူဝ်းလၢႆးၼႆႉ ၵွပ်ႈပိူဝ်ႈသင်လႃႇ ၼႆ ပီႈၼွင်ႉၵၼ်ၼႃႇ။ မိူဝ်ႈၸဝ်ႈယွတ်ႈသိုၵ်းထူဝ်းမိူဝ်းတၢင်းပွတ်းႁွင်ႇ ၵေႃႈဢမ်ႇၸႂ်ႈမိူဝ်းယိုဝ်းၶူဝ်းၶဵဝ်လူး၊ ဢမ်ႇၸႂ်ႈၽိုတ်ႉယူႇၽိုတ်ႉၵိၼ်ၸွမ်းၶူဝ်းၶဵဝ်လူး ပီႈၼွင်ႉၵၼ်ၼေႃႈ။ ဢမ်ႇၸႂ်ႈမိူဝ်းလမ်းယိုဝ်းပလွင်ႁဝ်း ၵူႈတင်းဝၼ်းတင်းဝၼ်းတင်းၼႆႉလူး၊ မိူဝ်းယူႇပုၼ်ႉၵေႃႈ ၵေႃႈယူႇၵူၺ်းႁင်းၶဝ်ယူႇ။ ၵူၺ်းၼႃႇ ငဝ်းလၢႆးၵၢၼ်မိူင်းလႄႈတင်း ငဝ်းလၢႆးၵၢၼ်မိူင်းၵၢၼ်သိုၵ်းလႄႈတင်း ၶူဝ်းၶဵဝ်ၶဝ် တင်းၸဵတ်းၸုမ်းၶဝ်လႄႈတင်း ၸဝ်ႈယွတ်ႈသိုၵ်းၼႆႉ မၼ်းပိူင်ႈၵၼ်။ ၵေႃႈလႄႈ မၼ်းၵႂႃႇၸွမ်းၵၼ်လႆႈ ပီႈၼွင်ႉၼႃႇ။ မၼ်းၵႂႃႇၸွမ်းၵၼ်လႆႈ။ ၶိုဝ်းလႃႇ ၼႂ်းငဝ်းလၢႆးၵၢၼ်မိူင်းလႄႈ ၵၢၼ်သိုၵ်းၶွင်ၶူဝ်းၶဵဝ်လႄႈတင်း သိုၵ်းၸၢဝ်းၶိူဝ်း မၼ်းၵႂႃႇၸွမ်းၵၼ်လႆႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၶူဝ်းလၢႆးၼႆႉ ဢမ်ႇၶႂ်ႈတႅၵ်ႇယႅၵ်ႈ ပရထဵတ်ႈလႄႈ ဝၢၼ်ႈမိူင်း။ မိူင်းတႆးႁဝ်းၶႃႈလႄႈ မိူင်းၸၢဝ်းၶိူဝ်းတႆးႁဝ်းၶႃႈၼႆႉ ဢမ်ႇၶႂ်ႈႁႂ်ႈတႅၵ်ႇယႅၵ်ႈ ပဵၼ်ၽိတ်ႈပဵၼ်ၽွတ်ႈ၊ ဢမ်ႇၶႂ်ႈမၼ်းပဵၼ်ပွတ်းပဵၼ်တွၼ်ႈ ပဵၼ်တွၼ်ႈပဵၼ်တႅၼ်ႇ ပဵၼ်ၶွင်ၽႂ်ၶွင်မၼ်းၵႂႃႇ ၸႅၵ်ႇၽႄပၼ်ပိူၼ်ႈၵႂႃႇ မိူၼ်ၼင်ႇၶူဝ်းၶဵဝ်ႁဝ်းၼၼ်ႉ ၼႆ ၶူဝ်းလၢႆးၼႆႉ ဢမ်ႇၶႂ်ႈႁဵတ်း။ သိုၵ်းၸၢဝ်းၶိူဝ်းၵေႃႈ သမ်ႉဢမ်ႇႁၼ်လီၸွမ်း ငဝ်းလၢႆးၼႆႉ။ ၵွပ်ႈၸိူင်ႉၼႆၼႆ ဢၼ်ဢၢႆႈတႆးဝၢၼ်ႈမၼ်းဝႃႈ ၸဝ်ႈယွတ်ႈသိုၵ်းၼႆႉ ဢမ်ႇမႅၼ်ႈၽႂ်ႁဵတ်းၵေႃႉ ပွတ်းႁွင်ႇၼႆႉၼႆ မၼ်းၸႂ်ႈၶႃႈ။ ၶူဝ်းလၢႆးၼႆႉ ဢမ်ႇပႆႇၵႂႃႇႁဵတ်းၽႂ်ဢွၼ်တၢင်းၼႃႇ။ ႁဝ်းၵေႃႈတူၺ်းမႃးၸွမ်းပိုၼ်းလင်မႃးၼႆႉ ၶူဝ်းလၢႆးၼႆႉ ဢမ်ႇပႆႇၵႂႃႇႁဵတ်းၽႂ်ဢွၼ်တၢင်း လၢႆတီႈလၢႆတီႈ ပီႈၼွင်ႉၶႃႈၼႃႇ။ မိူၼ်ဝႃႉၵေႃႈ မႃးယိုဝ်းၸွမ်းမၢၼ်ႈ မႃးၸွမ်းမၢၼ်ႈၼႆႉ မႃးယိုဝ်းၶူဝ်းလၢႆး ပီႈၼွင်ႉၶႃႈၼႃႇ။ ၵွပ်ႈၸိူင်ႉၼၼ်ၵေႃႈ တွပ်ႇပၼ်ဢၢႆႈတႆးဢွၼ်ႇဝႃႈ ဢမ်ႇၸႂ်ႈ ၸဝ်ႈယွတ်ႈသိုၵ်း ဢမ်ႇမႅၼ်ႈၶဝ် ဢမ်ႇမႅၼ်ႈၶဝ်ၸဵတ်းၸုမ်း ၼႃႇ ပီႈၼွင်ႉၼႃႇ။ ၸဝ်ႈယွတ်ႈသိုၵ်းၵေႃႈ ယူႇၼႂ်း NCA သေ ႁွင်ႉၵူႈမူႇၵူႈၸုမ်း ႁႂ်ႈၶဝ်ႈႁူမ်ႈလူၺ်ႈ ႁဝ်းၵွတ်ႇၶေႃးၵၼ်သေ ၶဝ်ႈတိုၵ်းၵၼ်တင်းၵၢၼ်မိူင်းလႄႈ ပေႃးဝႃႈၽွမ်ႉၵၼ်လႆႈ ၼႂ်းသိုၵ်းၸၢဝ်းၶိူဝ်းတင်းမူတ်း ၼႂ်းမိူင်းတႆးႁဝ်း ၽႂ်ဢွၼ်ႁူဝ်ၵေႃႈလႆႈ ၼႂ်း NCA ၼၼ်ႉၼႆႉ မၼ်းၸဝ်ႈဢွၼ်ႁူဝ် ပဵၼ်ၽူႈဢွၼ်ႁူဝ် ဢွၼ်ထူဝ်းၼႃႈတၢင်း ၵေႃႈလႆႈ ၽႂ်ၶႂ်ႈၶိုၼ်ႈမႃးၵေႃႈ မႃးဢွၼ်ႁူဝ်ထူဝ်းၼႃႈလႄႈၼႆ မၼ်းၸဝ်ႈၵေႃႈလၢတ်ႈလူး ႁႂ်ႈဢဝ် ႁႂ်ႈၶဝ်ႈမႃးၼႂ်း NCA လႄႈၼႆ။ ပေႃးၸိူင်ႉၼၼ် မၼ်းၸဝ်ႈၵေႃႈ ၽုၺ်ႇၽၵ်းတူ တႃႇတေႁူပ်ႉထူပ်းၼႂ်း NCA တင်းမူတ်းၼႃႇ ပီႈၼွင်ႉၶႃႈ။ ၸုမ်းၼိုင်ႈသမ်ႉ ႁဝ်းၶဝ်ႈၼႂ်း NCA ႁႂ်ႈၼႃႇ ပီႈၼွင်ႉ။ ၵူၺ်းၼႃႇ ဢၼ်တီႈၶဝ်ၶဝ်ႈၼႂ်း NCA ၼၼ်ႉ ၶဝ်ႁဵတ်းလွင်ႈမိၼ်း လွင်ႈငိၼ်းၶျၢမ်းယေးတင်းမၢၼ်ႈၵႂႃႇပႅတ်ႈယဝ်ႉလူး ပီႈၼွင်ႉၶႃႈ။ NCA တင်းငိၼ်းၶျၢမ်းယေးၼႆႉ ငိၼ်းၶျၢမ်းယေးၼႆႉ မၼ်းၸမ်ၸႂ်မၢၼ်ႈ ၸမ်မၢၼ်ႈ ၸမ်ၸႂ်တႄႉတႄႉဝႃႈ။ တႄႉ NCA ၼႆႉ မၼ်းပဵၼ်ၶေႃႈတူၵ်းလူင်းၵူၺ်း ၵိုတ်းတိုၵ်းပၢင်တိုၵ်း ပိုတ်းယိုဝ်းၵၼ်ၼႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၵေႃႈ ၸွတ်ႇတူဝ်မိူင်းတႆးၼႆႉ ပုင်တႅင်ၼႆႉ ၸွတ်ႇတူဝ်မိူင်းၸၢဝ်းၶိူဝ်းၼႆႉၼေႃႈ ဢၼ် NCA ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၸဝ်ႈယွတ်ႈသိုၵ်းၼႆႉ ဢမ်ႇၸႂ်ႈဝႃႈ ဢမ်ႇမႅၼ်ႈၽႂ်ၶႃႈ။ ၶဝ်မိူဝ်းပွတ်းႁွင်ႇၼႆႉ ဢမ်ႇၸႂ်ႈၶဝ်မိူဝ်းလမ်းလိုပ်ႈပႅတ်ႈၶူဝ်းၶဵဝ် မိူဝ်းလမ်းလိုပ်ႈပႅတ်ႈတဢၢင်း မိူဝ်းလမ်းလိုပ်ႈပႅတ်ႈပဢူဝ်း လမ်းလိုပ်ႈပႅတ်ႈၵူဝ်းၵၢင်ႉ လမ်းလိုပ်ႈပႅတ်ႈၶၢင် ၶဝ်ဢမ်ႇပႆႇႁဵတ်းလူး ၶဝ်ဢမ်ႇႁဵတ်းလူး ပီႈၼွင်ႉၶႃႈ။ ၶဝ်ဢမ်ႇလႆႈႁဵတ်းလူး ၶူဝ်းလၢႆးဢမ်ႇလႆႈႁဵတ်းလူး။ ဢၼ်လမ်းလိုပ်ႈလူင်းမႃးၶိုၼ်း ဢၼ်လမ်းလိုပ်ႈ ႁဵတ်းယူႇပွတ်းႁွင်ႇၼႆႉ လမ်းလိုပ်ႈလူင်းမႃးၵေႃႈ ပိူဝ်ႈၵၢၼ်မိူင်း ၵၢၼ်သိုၵ်း ၼႂ်းၵၢၼ်ပၢႆးမၢၵ်ႈမီးၶွင် မိူၼ်ၼင်ႇၶႄႇၶဝ် ပၼ်ဢဵၼ်ပၼ်ႁႅင်း ၵၢၼ်မိူင်းၵေႃႈပဵၼ် ၵၢၼ်မိူင်းၼႂ်းၵမ်ႇၽႃႇ မၼ်းမီးသွင်ၵိူင်ႈ ၵိူင်ႈၼိုင်ႈပဵၼ်တီႇမူဝ်ႇၶရေႇသီႇ ၵိူင်ႈၼိုင်ႈပဵၼ်ၶွမ်ႇမိဝ်ႇၼိတ်ႉၼႆႉ ၼၼ်ႉပဵၼ်ၵၢၼ်မိူင်း။ ၵၢၼ်မိူင်း ဢဝ်ၵၢၼ်မိူင်းၶိုၼ်ႈမႃးၼႆႉ တွင်ႈၵၢၼ်သိုၵ်းၶဝ်ႈယုင်ႈ ၶဝ်ႈၸတ်းၵၢၼ် ဢဝ်ၵၢၼ်သိုၵ်းၶဝ်ႈၸတ်းၵၢၼ်ဝႃႈ ႁႂ်ႈၶူဝ်းၶဵဝ်ၼႆႉလိုပ်ႈၼၼ်ႉ ႁႂ်ႈပလွင်ၼႆႉတဵၵ်းပၢင်တိုၵ်း လႄႈၵေႃႈ ၶူဝ်းၶဵဝ်ၵေႃႈ ၶဝ်ႈမႃးယုင်ႈၸွမ်းၼႆလႄႈ ဝႃႉၼႆႉ ၶဝ်ႈမႃးယုင်ႈၸွမ်းလႄႈ မႃးလမ်းပိုတ်းယိုဝ်း RCSS ၸူၼ်ထိုင်ပေႃး ၶဝ်ႈမႃးယူႇတၢင်းပွတ်းႁွင်ႇၼႆႉၶိုၼ်း ပွတ်းၸၢၼ်းၼႆႉၶိုၼ်းၼႃႇ ပီႈၼွင်ႉၶႃႈၼႃႇ ထွႆၶဝ်ႈမႃးယူႇပွတ်းၸၢၼ်း ဢၼ်ၼႆႉ မၼ်းပွင်ႇဝႃႈ ၽႂ်မႅၼ်ႈၽႂ် ၽႂ်ထုၵ်ႇၽႂ်တၢင်း ၽႂ်ႁဵတ်းၽႂ်တၢင်းၼႆ ၵူၼ်းမိူင်းလႆႈႁူႉတူဝ်ယူႇ။ ႁဵတ်းသင်လႃႇ ဢၢႆႈတႆးဢွၼ်ႇမၼ်းသမ်ႉဝႃႈ ၸဝ်ႈယွတ်ႈသိုၵ်းၼၼ်ႉ မႅၼ်ႈၽႂ် ၸုမ်းလူင် တေမႃးယူႇပွတ်းႁွင်ႇတီႈလႂ်လႃႇ။ ႁဝ်း ဢၼ်ၼၼ်ႉ ၸဝ်ႈယွတ်ႈသိုၵ်း တေမႅၼ်ႈၸုမ်းၸဵတ်းၸုမ်း တေမႅၼ်ႈလွင်ႈသင် ပီႈၼွင်ႉၶႃႈ။ တေၵႂႃႇၵူမ်ႈႁူဝ်ဝႆႈပၼ်ၶဝ်ႁဵတ်းယူႇတိၵ်းၼႆၼၼ်ႉ ႁဵတ်း ဢၼ်ၶဝ်ႁဵတ်းယူႇၼႂ်းၵူၼ်းမိူင်းႁဝ်းၶႃႈၼၼ်ႉ ဢၼ်ၶဝ်ႁဵတ်းယူႇၵူၼ်းမိူင်းႁဝ်းၶႃႈ ပွတ်းႁွင်ႇၼၼ်ႉၼေႃႈ ႁဝ်းၶႃႈၵူမ်ႈႁူဝ်ပၼ်ၶဝ်ႁဵတ်းတိၵ်းတိၵ်းၶႃႈၼႆၼၼ်ႉ ၼၼ်ႉၼႃႇ။ မိူၼ်ၼင်ႇမီးသိုၵ်းႁဝ်းၶႃႈပွတ်းႁွင်ႇ မိူၼ်ၼင်ႇသိုၵ်းၶူဝ်းၶဵဝ် ပိူၼ်ႈႁဵတ်းၸိူင်ႉႁိုဝ်ၼိူဝ်ၸိူဝ်ႉႁဝ်း ၶိူဝ်းႁဝ်း ၽႅၼ်ႇလိၼ်ႁဝ်း ၸိူဝ်ႉၸၢတ်ႈႁဝ်း ဝၢၼ်ႈမိူင်းႁဝ်း ၽႃႇသႃႇလိၵ်ႈလၢႆးႁဝ်း ၽဵင်ႇငႄႈၽဵင်ႇထုင်းႁဝ်း ဢီႈသင်ဢီႈသင် ယူႇပွတ်းႁွင်ႇၼၼ်ႉ သမ်ႉၵူမ်ႈႁူဝ်ပၼ်ပိူၼ်ႈ။ ဢၼ်ၼၼ်ႉတႄႉ မၼ်းပွင်ႇဝႃႈ မႅၼ်ႈပိူၼ်ႈၵၼ်ၼေႃႈ။ မႅၼ်ႈၸိူင်ႉၼၼ်ၼၼ်ႉ မၼ်းပဵၼ်ၽွၼ်းလီပၼ်တႆးႁဝ်းၶႃႈလႃႇၼႆ ႁဝ်းၵေႃႈထၢမ်ၶိုၼ်း။ မႅၼ်ႈပိူၼ်ႈ ယူႇၸွမ်းပိူၼ်ႈ ႁဵတ်းၸွမ်းပိူၼ်ႈ ၵိၼ်ၸွမ်းပိူၼ်ႈ ၸိူင်ႉၼၼ်ၼၼ်ႉ မၼ်းပဵၼ်ၽွၼ်းလီပၼ်ယၢင်ႇတႆးႁဝ်းၶႃႈလႃႇ။ ၵေႃႈၼႆ ပလွင်ႁဝ်း တဢၢင်းႁဝ်း ပိူၼ်ႈၵေႃႈဝႃႈ ပလွင်ပီႇၼေႇဝႃႈ ဝႃႉပီႇၼေႇဝႃႈ ၵူဝ်းၵၢင်ႉပီႇၼေႇဝႃႈ။ ဢၼ်ၼႆႉ ႁဵတ်းၵေႃႉပိူၼ်ႈၼႆႉ ပိူၼ်ႈလႆႈပီႇၼေႇၵႂႃႇၼႆ ၵူဝ်းၶဵဝ်ၼႆႉ ႁၢၼ်ႉၸႂ်ၼႃႇၶႃႈ။ ဢၢႆႈတႆးဢွၼ်ႇ ၵူဝ်းၶဵဝ်ၼႆႉ ႁၢၼ်ႉၸႂ်ၼႃႇႁႃႉ ဝႃႉၵေႃႈတေလႆႈပီႇၼေႇ ယွၼ်ႉပီႇၼေႇ ပလွင်ဝႃႉ ပလွင်ပီႇၼေႇ ၵူဝ်းၵၢင်ႉပီႇၼေႇ ၸိူဝ်းၼႆႉ ပၼ်ပိူၼ်ႈၵႂႃႇၸိူင်ႉၼၼ်ၼၼ်ႉ ဢၼ်ၼၼ်ႉၶႃႈ လႆႈပဵၼ်ဢူၺ်းလီပိူၼ်ႈႁႄ လႆႈႁဵတ်းပၼ်ပီႇၼေႇပိူၼ်ႈၼၼ်ႉ ဢၼ်ၼၼ်ႉၶႃႈ တီႈဝႃႈႁၢၼ်ႉၸႂ်ၼၼ်ႉၼႃႇ ႁဵတ်းလႆႈယူႇၸွမ်းပိူၼ်ႈၼႆၵေႃႈ ၶႃႈထၢမ်တူၺ်း ပီႈၼွင်ႉၵူၼ်းမိူင်းတႆး တွင်ႈႁၼ်ဝႃႈ ယူႇၸွမ်းၵဝ်ၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ်လႃႇၼႆ သိုၵ်းၸဵတ်းၸုမ်းဢမ်ႇမႅၼ်ႈ ၼႆတီႈတႄႉ သိုၵ်းၸဵတ်းၸုမ်းမၼ်းယူႇပွတ်းႁွင်ႇ ဢမ်ႇမႅၼ်ႈ RCSS ၵွပ်ႈပိူဝ်ႈ RCSS ၼၼ်ႉ ဢမ်ႇလႆႈတၢၼ်ႇမၢတ်ႈ မိူၼ်ၼင်ႇမၢၼ်ႈဝႃႈ ၸုမ်းၼႆႉယူႇၵႃႈၼႆႈၼႃႇ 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 ၸုမ်းၼႆႉယူႇၵႃႈၼႆႈၼႃႇ။ ပေႃးပဵၼ်မိူင်းၸၢဝ်းၶိူဝ်းတႆးႁဝ်းၶႃႈၼႆႉ ၽႂ်ၵေႃႈလႆႈယူႇလႆႈ ၵူၺ်းၼႃႇ ႁဝ်းယူႇၼႃႇ ႁဝ်းတေယူႇၸွမ်းၵၼ် ႁဝ်းၵႂႃႇတၢင်းလႂ် ႁဝ်းတေလၢတ်ႈၼႄၵၼ် ႁဝ်းတေပွင်ႇၶၢဝ်ႇပၼ်ၵၼ်ၼႆ။ မိူၼ် RCSS ပွင်ႇၶၢဝ်ႇပၼ်ၼႆ ၶိုၼ်ႈမိူဝ်း ဢၼ်မႃးႁဵၼ်းလူၺ်ႈပေႃႇလသီႇလီ လွႆတႆးလႅင်းႁဝ်း ၸုမ်းသိုၵ်း RCSS လႆႈ 300 ပၢႆ ဢၼ်ၽူႈမီးၸၼ်ႉ ၽူႈမီးပၢႆးႁူႉၶဝ် ၽၢႆႇဢုပ်ႉပိူင်ႇၽွင်းငမ်းၶဝ် ၸိူဝ်းၼၼ်ႉ ပွၵ်ႈမိူဝ်းၼၼ်ႉ မိူဝ်းၶိုၼ်းတၢင်းၼွင်ႉတၢင်းလင်ၼၼ်ႉၼႆႉ လတ်း တေလတ်းမိူဝ်းၼႂ်းၼႃႈတီႈ TNLA ၼႆ TNLA ၵေႃႈ ဢူဝ်ႇၶေႇ ဝႃႈမႃးလႄႈ ပဵၼ်ႁၢင်ႈၼႆႁိုဝ် ပိူၼ်ႈမိူဝ်း TNLA လႄႈ ဝႅတ်ႉႁူဝ်ဝႅတ်ႉႁၢင် တူဝ်ပၼ်ၵူၼ်း RCSS ဢၼ်တီႈပွၵ်ႈမိူဝ်းတၢင်း မိူင်း ၼႂ်းတၢင်းလႅၼ်လိၼ်တႆး လႅၼ်လိၼ်တႆးထႆးၼႆႉ မိူဝ်းၶိုၼ်းၼၼ်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၸဵၼ်းတႃးတူၺ်းလႄႈ ၽႂ်မႅၼ်ႈၽႂ်တၢင်း ၽႂ်ႁဵတ်းၽႂ်တၢင်း တေႃႇႁၼ်ယၢမ်းလဵဝ် ၵွပ်ႈပိူဝ်ႈၸိူင်ႉႁိုဝ်ၼႆ သိုၵ်းၸၢဝ်းၶိူဝ်း ဢမ်ႇၵျိူၵ်ႈ RCSS ဢႃႈ။ ၵွပ်ႈပိူဝ်ႈသိုၵ်းၸၢဝ်းၶိူဝ်း မိူဝ်ႈလဵဝ်ၼႆႉ ပိူၼ်ႈႁိပ်ႈၼႄၼႅတ်ႈ တေဢဝ်ၼႃႈတီႈၽႂ်ၼႃႈတီႈမၼ်း ၼႃႈလိၼ်ၽႂ်ၼႃႈလိၼ်မၼ်း ၵုမ်းၵမ်ၽႂ်ၵုမ်းၵမ်မၼ်း ပီႇၼေႇၽႂ်ပီႇၼေႇမၼ်းၼႆ။ ၼႂ်းသိုၵ်းၶူဝ်းၶဵဝ်ၼႆႉၵေႃႈ ပွင်ႇၸႂ်ၶႃႈယဝ်ႉ လီပွင်ႇၸႂ်ယဝ်ႉ တႆးဢွၼ်ႇဢိူၺ်း။ ဢၼ်မႃးႁဵတ်းပၢၼ်ၼၼ်ႉ တွင်းမႆႈဢဝ်ပီႇၼေႇတႆးမႃးႁိုဝ် ပီႇၼေႇၶူဝ်းၶဵဝ် ယူႇတီႈလႂ်လႃႇ။ ပေႃးပလွင်ပီႇၼေႇၵႂႃႇ မႂ်းတေၶဝ်ႈၼႂ်းပလွင်ပီႇၼေႇလႆႈႁႃႉ တဢၢင်းပီႇၼေႇလႆႈႁႃႉ ယိပ်းၵွင်ႈယိပ်းၵၢင်ႇႁႄ မိူၼ်ၼင်ႇၵျွၵ်ႉမႄး တေဢမ်ႇလႆႈၶဝ်ႈၼႆၼႃႇ။ ဢၢႆႈဝၢၼ်ႈယၢင်ႇၵေႃႈ ပၢင်ႇသႃႇၼႆႉႁႃႉ ၼၼ်ႉၵေႃႈ သိုၵ်းၸၢဝ်းၶိူဝ်း ဢမ်ႇပၼ်ၶဝ်ႈလူး၊ သိုၵ်းၸၢဝ်းၶိူဝ်း ဢမ်ႇပၼ်သႂ်ႇၶူဝ်း ဢမ်ႇပၼ်သႂ်ႇၶူဝ်းသိုၵ်းၶဝ်ၼႆၼႃႇ။ ဢၼ်ၼၼ်ႉၵေႃႈ ယိၼ်းဝူၼ်ႉတူၺ်း ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉလီလီၶႃႈလူး။ ဢမ်ႇၸႂ်ႈၸဝ်ႈယွတ်ႈသိုၵ်းလႄႈ ၶူဝ်းလၢႆးၶဝ် ဢမ်ႇမႅၼ်ႈပိူၼ်ႈ ပိူၼ်ႈဢမ်ႇမႅၼ်ႈၶဝ်။ ၵွပ်ႈပိူဝ်ႈသင်ၼႃႇၼႆ ၵွပ်ႈပိူဝ်ႈဝႃႈ RCSS ႁဵတ်းၼႆ ႁဵတ်းထွတ်ႈမႅၼ်ႈသီႇယိူင်ႈ ၸိူဝ်ႉၸၢတ်ႈ ၽႃႇသႃႇ လိၵ်ႈလၢႆး ၽိင်ႈငႄႈၽိင်ႈထုင်း ၸိူဝ်ႉၸၢတ်ႈဝၢၼ်ႈမိူင်း တင်းမူတ်းတင်းသဵင်ႈ။ ပေႃးဝႃႈ ၸိူဝ်ႉၸၢတ်ႈဝၢၼ်ႈမိူင်း တင်းမူတ်းတင်းသဵင်ႈၼႆႉ မၢႆထိုင်သင်လႃႇ၊ မၢႆထိုင်ဝႃႈ ၽႅၼ်ႇလိၼ် ၸိူဝ်ႉၸၢတ်ႈဝၢၼ်ႈမိူင်း တင်းမူတ်းတင်းသဵင်ႈၼႆႉ 62,500 လၵ်းမႆးၼႆႉၼႆ မၼ်းတေလႆႈပဵၼ်ၶွင်ၽႂ်၊ တေလႆႈပဵၼ်ၶွင်ႁဝ်းၶႃႈ ၵူၼ်းၸၢဝ်းၶိူဝ်းတင်းမူတ်း။ ၵူၼ်းၸၢဝ်းၶိူဝ်းတင်းမူတ်း တီႈယူႇၼႂ်းၽႅၼ်ႇလိၼ်ၼႆႉ တေလႆႈမီးပုၼ်ႈၽွၼ်း တႃႇတေလိုပ်ႈပႅတ်ႈ ၸဝ်ႈဢႃႇၼႃႇ မၢႆထိုင် ၽူႈၶႂၢၵ်ႈမိူင်း ဢၼ်ပဵၼ်မၢၼ်ႈ မိၼ်းဢွင်ႇလၢႆႇၶဝ်ၼၼ်ႉ ပၢၼ်သိုပ်ႇပၢၼ်မႃးၼႆႉ မၼ်းပွင်ႇဝႃႈၸိူင်ႉၼၼ် ပီႈၼွင်ႉႁဝ်းၶႃႈ။ ၵေႃႈဝႃႈ RCSS ယႂ်ႇၵမ်းၼႆႉ ပလွင်မၼ်းၵေႃႈတေၵူဝ်၊ ပလွင်မၼ်းၵေႃႈၵူဝ် RCSS တူဝ်းတွၼ်းၵႂႃႇတၢင်းပုၼ်ႉ။ မိူဝ်ႈၵူႈပွၵ်ႈမၼ်းၵႂႃႇလႆႈလူး၊ မိူဝ်ႈ RCSS ယူႇပွတ်းႁွင်ႇ RCSS ယူႇပွတ်းႁွင်ႇ ၵႂႃႇလႆႈတီႈလႂ် မၼ်းၵႂႃႇလႆႈလူး။ ယူႇၸွမ်းၼမ်ႉသၼ်ႇၼႆႉ ၵူတ်ႉၶၢႆၼၼ်ႉၼႃႇ။ ၵမ်းၼႆႉ ပဵၼ်ႁိုဝ် RCSS ယူႇ ၵႂႃႇလႆႈၵူႈတီႈၸိူင်ႉၼႆ၊ ၶူဝ်းၶဵဝ်ၵႂႃႇ ပဵၼ်ႁိုဝ်။ ပီႈၼွင်ႉႁဝ်း ဝူၼ်ႉလႆႈလူးၼႆႉ ၵွပ်ႈပိူဝ်ႈၵၼ်ၵႂႃႇၵၼ်ၼႆလူးၼႆႉ။ ၽႂ်မႅၼ်ႈၽႂ်ၵၼ်တႄႉ၊ ၶူဝ်းၶဵဝ်မႅၼ်ႈသိုၵ်းၸၢဝ်းၶိူဝ်းလႆႈသင်မႃး၊ လႆႈပၼ်မိူင်းတႆးႁဝ်းဢီႈသင်လႆႈၽွင်ႈ၊ ႁဵတ်းမႃးၶဝ်ႈတင်းလၢႆပီယဝ်ႉ။ ပီႈၼွင်ႉႁဝ်း ဝူၼ်ႉလႆႈလီလူး။ ဢၢႆႈတႆးဝၼ်း မႂ်းဝူၼ်ႉလႆႈလူး။ မႂ်းဝႃႈ ဢိူဝ်ႈ တေၵမ်းၶႄႉလႅင်းပၼ်ၶူဝ်းၶဵဝ် မႃးသႂ်ႇၶူဝ်းၶဵဝ် ၽိူဝ်ႇၶႄႉလႅင်းပၼ်ၶူဝ်းၶဵဝ်ဢႃႈၼႃႇ ၶႄႉလႅင်းပၼ်မႃလီၵႂႃႇ မႃတင်းႁူးၸိူဝ်ႉႁူးၶိူဝ်း ႁူးၸၢတ်ႈႁူးဝၢၼ်ႈႁူးၶိူဝ်းမၼ်းယူႇဢႃႈ။ ၶူဝ်းၶဵဝ်သႂ်ႇၶူဝ်းၶဵဝ် သႂ်ႇၶူဝ်းတႆး ႁႂ်ႈၵိၼ်ၶဝ်ႈတႆး ၵဵပ်းၶဝ်ႈတႆး ၵဵပ်းၵူၼ်းတႆး ယူႇၸွမ်းတႆး ၸႄႈလၢမ်း ၸွမ်ပိဝ်တႆး တမ်းပႆႇႁူႉၸၵ်းၸိူဝ်ႉၶိူဝ်းတူဝ် တမ်းပႆႇႁူႉတူဝ်ၸဝ်ႈၵဝ်ႇပဵၼ်တႆး။ ဢၵျွင်းဢႃႈ ႁဵတ်းၵၢၼ်မၢင်မဵဝ်း ႁဵတ်းပၼ်ပိူၼ်ႈ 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 ၶႅၵ်ႇၽႄပၼ်ၼႃႈတီႈပၼ်ပိူၼ်ႈ တႅမ်ႈပၵ်းပိူင်လၵ်းမိူင်းၵေႃႈ 2008 တႅမ်ႈပၼ်ပိူၼ်ႈ ႁႂ်ႈပဵၼ်ပလွင်ပီႇၼေႇ ပဵၼ်ၼႃႈတီႈၵုမ်းၵမ် ပိူၼ်ႈၵေႃႈယိုတ်းဢဝ်ၼႃႈတီႈၵုမ်းၵမ်တီႈၵမ်းၼႆႉ ၽွမ်ႉၵမ်းလိုၼ်းသုတ်းမႃး ၼႃႈတီႈၵုမ်းၵမ်မၼ်း ၶူဝ်းၶဵဝ် ၶူဝ်းၶဵဝ်ဝႃႈ ပဵၼ်တီႈၼႃႈတီႈၵုမ်းၵမ်ႁဝ်းၼႆ ၵမ်းလိုၼ်းသုတ်းမႃး ၽႂ်လႆႈၵုမ်းၵမ် တၢင်းၶဝ်လႆႈယိုတ်းၵႂႃႇၵုမ်းၵမ်ၵႂႃႇ ပဵၼ်ႁိုဝ်လႃႇၵမ်းၼႆႉ။ သူမ်ၼမ်ႉၼႃႈ ၸိူင်ႉၼႆ ၵႂၢမ်းထႆးပိူၼ်ႈႁွင်ႉဝႃႈ တွင်ႇသူမ်ၼမ်ႉၼႃႈၶႃႈ ပီႈၼွင်ႉၶႃႈ။ ၶူဝ်းၶဵဝ်သုမ်းၵႂႃႇၸိူင်ႉၼၼ် ၶူဝ်းလၢႆးလွင်ႈသုမ်း ၶူဝ်းလၢႆးၵေႃႈသုမ်းၶိုၼ်း။ ၶူဝ်းၶဵဝ်သုမ်း ၶူဝ်းလၢႆးၵေႃႈသုမ်း ၶူဝ်းၶဵဝ်သုမ်း ၶူဝ်းလၢႆးသုမ်း ၵူၼ်းမိူင်းလွင်ႈသုမ်း ၵူၼ်းမိူင်းၵေႃႈသုမ်းၵမ်းၼႆႉ ပီႈၼွင်ႉၶဝ် ဝႃႈၼႆလူး။ ၵႃႈႁဝ်းသုမ်းၵူၼ်းမိူင်းၼႆႉ ၵူၼ်းမိူင်းတႆးႁဝ်း ယူႇၼႂ်းသိုၵ်းၶဝ်ၶိူဝ်း ႁဝ်းၵေႃႈဢမ်ႇလႆႈၵႂႃႇဢုပ်ႉပိူင်ႇၽွင်းငမ်းလႆႈဢႃႈ။ မိူၼ်တႆးႁဝ်းယူႇ 12 ပၼ်းၼႃး ႁဝ်းတေဢုပ်ႉပိူင်ႇ 12 ပၼ်းၼႃးလႆႈၸိူင်ႉႁိုဝ်။ မၼ်းပဵၼ်ၼႂ်းဢႃႇၼႃႇၸၵ်ႉၶွင်ၶႄႇလူး ႁဝ်းတေဢုပ်ႉပိူင်ႇ။ တႆးႁဝ်းမီး တႆးဢႃႇသၢမ်ႇ တီႈဢိၼ်ႇတိယႃႇ ႁဝ်းတေဢုပ်ႉပိူင်ႇတႆးဢႃႇသၢမ်ႇ တေလႆႈၸိူင်ႉႁိုဝ် မၼ်းလႆႈလူး ပီႈၼွင်ႉၶႃႈ။ ၵမ်းလိုၼ်းသုတ်းမႃး ႁဝ်းပဵၼ်တႆးႁဝ်းမီး ႁဝ်းယူႇၼႂ်းၵဝ်ႈၵၢင်ႉ ၵဝ်ႈၵၢင်ႉလႃႈလူး ၽႂ်ပဵၼ်ၸိူဝ်ႉၶိူဝ်းၽႂ်ၵေႃႈလႆႈ ယူႇၼႂ်းၼႃႈတီႈၵုမ်းၵမ်ႁဝ်းၼႆႉ တေဢမ်ႇလႆႈမႃးပူၼ်ႉပႅၼ် တေဢမ်ႇလႆႈမႃးပူၼ်ႉပႅၼ် ၽၢႆႇဢုပ်ႉပိူင်ႇၽွင်းငမ်းၵဝ်ႈၵၢင်ႉႁဝ်းၼႆႉ ပိူၼ်ႈဝႃႈၼၼ်ၼူၼ်ႉၼႆႉ ၶူဝ်းၶဵဝ် ဢၢႆႈတႆးဝၼ်း မၼ်းပွင်ႇၸႂ် ဢွၵ်ႇမႃးတိုၼ်ႇၵႂႃႇလၢႆ မႂ်းဝႃႈ မႅၼ်ႈပိူၼ်ႈႁွင်ႈၼႆႉ မႃးပွတ်းႁွင်ႇၼႆႉ မႅၼ်ႈပိူၼ်ႈၼႆႉ ၸုမ်းပိူၼ်ႈမႅၼ်ႈမၼ်း ပိူၼ်ႈၵူဝ်မၼ်းယႂ်ႇ ပိူၼ်ႈႁူႉလူးဝႃႈ ၶူဝ်းၶဵဝ် ႁႅင်းၵူၼ်းမီးၵႃႈ ႁႅင်းငိုၼ်းမီးၵႃႈ မၢၵ်ႇမိုဝ်းၸိုၼ်းယၢမ်းဢဝ်တီႈလႂ်မႃး ငဝ်ႈႁၢၵ်ႈသၢၵ်ႈသေႇ ပိူၼ်ႈႁူႉမူတ်းဢႃႈ။ ထႃႈပဵၼ်မႆႉတူၼ်ႈၼႆႉ ပိူၼ်ႈႁူႉမူတ်းဢႃႈ။ ပႃႇယွတ်ႈတေႃႇ ႁၢၵ်ႈယွႆႈ ႁၢၵ်ႈယႅမ်ႉၼႆႉ ႁၢၵ်ႈလင် ႁၢၵ်ႈယၢင်ႇမၼ်းၼၼ်ႉ ပိူၼ်ႈႁူႉမူတ်းဢႃႈ။ ၶူဝ်းၶဵဝ်ၼႆႉ မီးၸိူင်ႉႁိုဝ် ပီႈၼွင်ႉၶႃႈၼႃႈ။ ၼၼ်ႉၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၶဝ်ႈမႃးတွပ်ႇတႅၼ်းမၼ်း ဢၼ်ပဵၼ် ဢၢႆႈတႆးဢွၼ်ႇမၼ်းဢွၵ်ႇဝႃႈ တေၵႂႃႇယူႇၵႃႈလႂ် ပေႃးဢမေႇရိၵၢၼ်ႇႁဝ်းဝႃႈတႄႉ ယူႇမိူင်းထႆးၵေႃႈဢမ်ႇလႆႈ ယင်းဢမ်ႇလႆႈမႃးတူၺ်းလႄႈ မၼ်းၼမ်ၵႂႃႇၼႆ တပ်ႉသိုၵ်းမၼ်းယင်းယူႇ ၸွမ်းလႅၼ်လိၼ်ၵေႃႈယူႇ ၼႆႉၼႃႇ ပီႈၼွင်ႉၶႃႈ။ ၵႃႈပေႃးၵူၼ်းယုမ်ႇႁၢမ်ႈ ၵူၼ်းႁၢမ်ႈႁူႉတႄႉ ယုမ်ႇဢၢႆႈတႆးဢွၼ်ႇတႄႉ တပ်ႉသိုၵ်းမၼ်းၵေႃႈ ယင်းမီးယူႇၵူႈတီႈၼႆႉ ၵေႃႇမိူင်းၵေႃႈမီး လွႆလမ်ၵေႃႈမီး လွႆတႆးလႅင်းမၼ်းၵေႃႈ ယင်းယူႇမိူၼ်ၵဝ်ႇၼႆႉ တီႈၵေႃႈယင်း ပီႈၼွင်ႉၶႃႈ။ ၵွပ်ႈပိူဝ်ႈမၼ်းၵူၼ်းပၢပ်ႇပၢမ်းယႃႈသဵပ်ႇတိတ်ႉ လူး မိူဝ်ႈလဵဝ်ၼႆႉ ၼူၺ်ႇပၢပ်ႇပၢမ်းယႃႈသဵပ်ႇတိတ်ႉ ၸုမ်းၼိုင်ႈၼႆႉ ယႃႈသဵပ်ႇတိတ်ႉၼႆႉ ၸုမ်းလႂ်ႁဵတ်းမႃး ဢဝ်မႃးၵေႃႈ ၺႃးၺွပ်း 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 ၸၢင်ႈၵမ်းၼႆႉ ၼႄးသႂ်ႇၸဝ်ႈယွတ်ႈသိုၵ်း ၸိူင်ႉၸႃႉလူး။ ၵူၼ်းႁဵတ်းၽိတ်း ၵူၼ်းႁဵတ်းယႃႈသမ်ႉၼႄး သမ်ႉမႃးၼႄးၵူၼ်းႁၢမ်ႈ ၵူၼ်းၵႅတ်ႇၶႄ ၼႆႉၼႃႇ ပီႈၼွင်ႉၶႃႈ တႆးဢွၼ်ႇမႃးဝူၼ်ႉလီလီလူး ၼႃႇ။ ၵေႃႈလၢတ်ႈၼႄမႃးႁႄႉ ၵေႃႈ ပေႃးၸိူင်ႉၼၼ်ၼႆ ပီႈၼွင်ႉၵူၼ်းမိူင်းတႆး လႆႈပွင်ႇၸႂ်ဝႃႈ ၸႂ်ႈၶူဝ်းလၢႆးလႄႈ ၸဝ်ႈယွတ်ႈသိုၵ်းၵေႃႈ မႅၼ်ႈပိူၼ်ႈ၊ ၸဝ်ႈယွတ်ႈသိုၵ်းလႄႈ ၶူဝ်းလၢႆး ဢမ်ႇၵႂႃႇပၢၼ်ၽိတ်းၽႂ်ပွၵ်ႈ လူၺ်ႈပိူၼ်ႈလမ်းယိုဝ်း လမ်းသွၵ်ႈ လမ်းတႅၼ်း လမ်းပၢတ်ႇမၼ်း တိၵ်းတိၵ်းၼၼ်ႉၵူၺ်းၼႆ တေႃႇႁၢၼ်ႉယၢမ်းလဵဝ်။ ၵွပ်ႈပိူဝ်ႈပိူၼ်ႈႁၢင်ႈ ပိူၼ်ႈၶႂ်ႈပၼ်ၶူဝ်းလၢႆးယူႇတၢင်းၼိူဝ် ၵဝ်ၶႃႈလႃႈ လူၶႄႇၵေႃႈ ဢမ်ႇၶႂ်ႈပၼ်ၶူဝ်းလၢႆးယူႇ၊ မၢၼ်ႈၵေႃႈ ဢမ်ႇၶႂ်ႈပၼ်ၶူဝ်းလၢႆးယူႇ၊ ၶူဝ်းၶဵဝ်ၵေႃႈ ဢမ်ႇပၼ်ၶူဝ်းလၢႆးယူႇ၊ ၶဝ်ၶႂ်ႈယူႇႁင်းၶဝ်။ ၶႂ်ႈႁဵတ်းပဵၼ်ပီႈၼႄႇ မိူၼ်ၼင်ႇမိူင်းလႃးႁေ ဝႃႉႁေ ဝၢၼ်ႈႁႆးၵေႃႈ ႁဵတ်းမိူၼ်မိူင်းလႃးႁေ ပလွင်ၵေႃႈ ႁဵတ်းမိူၼ်မိူင်းလႃးႁေ ၵဝ်ႈၵၢင်ႉ ႁဵတ်းမိူၼ်မိူင်းလႃးႁေ ၼႆၵေႃႈ ၼႆ တင်းမူတ်းၵေႃႈ သမ်ႉယူႇပႃႈတႂ်ႈမၢၼ်ႈၼႆႉၵေႃႈ သမ်ႉပူၼ်ႉမၢၼ်ႈ ပီႈၼွင်ႉၼႃႇ။ မီးပွၼ်ႇ မီးၵႃႇသီႇၼူဝ်ႇႁေ ႁဵတ်းမိူၼ်ၼင်ႇၵဝ်ႈၵၢင်ႉ ဢၼ်ယၢင်ႇၼင်ႇ လဝ်ႉၵႆႇၼၼ်ႉၼႃႇ ၶိုၼ်ႈယႂ်ႇမႂ်ႇသုင်ႁေ ယူႇႁႂ်ႈၼၼ်ႉၼႆႉၼႃႇ ပဵၼ်ၸဝ်ႈ မိူၼ်ၼင်ႇၸဝ်ႈပၢင်ႇၾႃႉၵေႃႈ ပဵၼ်ၸဝ်ႈၾႃႉဝၢၼ်ႈႁႆးၼၼ်ႉၼႃႇ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မိူၼ်ၸဝ်ႈၸၢႆးလိုၼ်းယူႇၼၼ်ႉၼႃႇ။ ၵူၺ်းၼႃႇ တင်းမူတ်းၼႆႉ သမ်ႉပူၼ်ႉမၢၼ်ႈလႆႈ။ တီႈဢၼ်ႁဝ်းပႃးႁဵတ်းမိူဝ်ႈလဵဝ်ၼႆႉ ဢမ်ႇပူၼ်ႉမၢၼ်ႈလႆႈ။ ဢမ်ႇပူၼ်ႉမၢၼ်ႈၼႆႉ ဢမ်ႇၵႃးသမ်ႉ ဢမ်ႇပူၼ်ႉၸဝ်ႈသိုၵ်းၸဝ်ႈၶိူဝ်းႁဝ်းၶႃႈလႆႈၵမ်းၼႆႉ။ ၵမ်းၼႆႉ ႁဝ်းတေလႆႈပတ်ႉသိုၵ်းၸဝ်ႈၶိူဝ်းထႅင်ႈ ပီႈၼွင်ႉႁဝ်းၼႆႉၼေႃႈ။ ပတ်ႉဢဝ်တူၺ်း သိုၵ်းၶူဝ်းၶဵဝ်လူး မီးတူင်ႇတႅင်းၶၢင်ႈႁဝ်းၼၼ်ႉ မိူဝ်ႈလဵဝ် ပီႈၼွင်ႉႁဝ်းၼႆႉလူး။ ႁွင်ႇတူင်ႇတႅင်းၶၢင်ႈတႆးဢႃႈလူး။ မိူၼ်ၼင်ႇၵူၼ်း ပီႈၼွင်ႉပွတ်းႁွင်ႇႁဝ်း ၸဵၼ်းၸႃးလူး ႁဝ်းထႅၵ်ႇၵၼ်ပိူၼ်ႈ မိူင်းႁဝ်းပွတ်းႁဝ်း ပေႃးႁဝ်းထႅၵ်ႇပၼ်ၼႃႈလိၼ်မၼ်းပိူၼ်ႈၵေႃႈ ၼႂ်းၼႃႈလိၼ်ၼၼ်ႉ မီးသင်လၢႆ ႁဝ်းတေပၼ်ပိူၼ်ႈမူတ်းယဝ်ႉ။ မိူၼ်ၼင်ႇႁဝ်းၶၢႆႁႆႈသူၼ် ႁဝ်းၶၢႆသူၼ်ၼိုင်ႈလႄႈ ႁဝ်းၶၢႆၼႃးတူင်ႈၼိုင်ႈလႄႈၼႆ မီးဢီႈသင်ၼႂ်းၼႃးၼၼ်ႉ လႅၼ်ၼႃးႁူဝ်ၼႃးၼၼ်ႉ ႁဝ်းတေပၼ်ပိူၼ်ႈမူတ်းဢႃႈ။ ၼႃႇ မိူၼ်ၶူဝ်းၶဵဝ်ၼႃႇ ပၼ်ၼႃႈတီႈပၼ်ပိူၼ်ႈ ပိူၼ်ႈၵေႃႈပဵၼ်ပလွင်တဢၢင်း ပိူၼ်ႈဢမ်ႇမီးၼႃႈတီႈ ၵဝ်ႈၵၢင်ႉ ပိူၼ်ႈဢမ်ႇမီးၼႃႈတီႈ ပၼ်ပိူၼ်ႈႁဵတ်း မိူၼ်ၼင်ႇၸႂ်ၸူးဝႃႈ ပိူၼ်ႈဢမ်ႇမီးလွင်ႈတူင်ႈမီးၼႃးလႄႈ ၶဝ်ၵဵပ်းၶွၼ်ႇၵိၼ်ၵူၼ်းမိူင်းႁဝ်း ဢၼ်ၼႃႇ ၵၼ်ၵူၼ်းမိူင်းႁဝ်း ယၢပ်ႇၽိုတ်ႇဢီးတူၺ်းၵႂႃႇၼႆၼၼ်ႉၼႃႇ ပဵၼ်ႁိုဝ်လႃႇ ပီႈၼွင်ႉမိူဝ်ႈလဵဝ် ၼၼ်ႉၼႃႇ မိူၼ်ၼင်ႇၵႃႈလႆႈပၼ်ၸိူင်ႉၼၼ်ၵေႃႈမႆႈ ပေႃးပၼ်ၼႃႈတီႈၵုမ်းၵမ်မၼ်းၵႂႃႇယဝ်ႉၼႆ မူႇၸေႊၼမ်ႉၶမ်း လွင်ႈတေႃႇပဵၼ်ၽႂ်ၵၼ်ၼႃႇ ႁဝ်းၵေႃႈပၼ်ၵူၼ်းမိူင်းတႆးႁဝ်းၵႂႃႇ ၵေႃႈပဵၼ် ထႅင်ႈဢိတ်းမၼ်းၵေႃႈ ပဵၼ်ၸဝ်ႈၶိူဝ်းပလွင်ၵႂႃႇ။ ပေႃးပလွင်ပီႈၼႆႉ ပလွင်ဢုပ်ႉပိူင်ႇမိူင်းငမ်း ပလွင်ၵေႃႈ တဢၢင်းၶဝ်ၵေႃႈ ပိူၼ်ႈမႃးႁဵတ်းပၢတ်ႉသပွတ်ႉ ႁဵတ်းဝႂ်ၵပ်းတူဝ်ၶွင်ပလွင်ၶဝ် ပေႃးၶဝ်ႈမိူင်းၶႄႇ တေလႆႈမီးဝႂ်ၵပ်းတူဝ်ပလွင် ပေႃးယူႇၼႂ်းပလွင်တဢၢင်း ပေႃးယူႇၼႂ်းၵဝ်ႈၵၢင်ႉ တေမီးဝႂ်ၵပ်းတူဝ်ၵဝ်ႈၵၢင်ႉ ပဵၼ်ၽႃႇသႃႇၶႄႇ ပေႃးယူႇၼႂ်းဝႃႉၵေႃႈ တေမီးဝႂ်ၵပ်းတူဝ်ဝႃႉၼႃႇ ႁဵတ်းၼႆ လုင်းၵၼ်ၼႃႇ ၶႄႇၽႅၼ်ၵၢၼ်ႁဵတ်းၵမ်းၼႆႉ ႁဵတ်းဝႂ်ၵပ်းတူဝ်မၢၼ်ႈလႆႈ မၢၼ်ႈပွင်တိၼ်ၶဝ်ႈမၢၼ်ႈလႆႈ ႁဵတ်းၼႆ ထႅင်ႈလုင်း ပီႈၼွင်ႉၶႃႈ ၶဝ်ၶႄႇလႆႈ ဢၼ်ၼၼ်ႉၼႃႇ ၵွပ်ႈပိူဝ်ႈၶႄႇပၼ်ႁႅင်းၸႃႉၸိူင်ႉၼႆၼႃႇ ပီႈၼွင်ႉၶႃႈ။ ၶႄႇၼႆႉ ပၼ်ႁႅင်းၸႃႉၸိူင်ႉၼႆ ၵွပ်ႈပိူဝ်ႈ ၸုမ်းၸိူင်ႉၼႆ ၶဝ်ဢမ်ႇၵႂႃႇၵပ်းၵၢႆႇ ရတ်ႉသျႃးၵေႃႈ ၶဝ်ဢမ်ႇၵပ်းၵၢႆႇ မိူၼ်ၼင်ႇ မၢၼ်ႈၼႆႉ မၼ်းၵပ်းၵၢႆႇ လူၺ်ႈရတ်ႉသျႃးပႃးထႅင်ႈ ၶႄႇထႅင်ႈ ၸုမ်းၵဝ်ႈၵၢင်ႉႁဝ်း ၸုမ်းဝႃႉႁဝ်း ၸုမ်းယၶႅင်ႇႁဝ်း ၸုမ်းၸိူင်ႉၼႆ ၶဝ်ဢမ်ႇၵပ်းၵၢႆႇတင်းပုၼ်ႉၼႃႇ ၶဝ်ၵပ်းၵၢႆႇလူၺ်ႈ ၶႄႇလူၺ်ႈတူင်ႈၵၼ် ၵေႃႈၼႆ ပေႃးၶႄႇလူၺ်ႈတူင်ႈ ၶဝ်ၵေႃႈလႆႈဢဵၼ်ႁႅင်းတီႈၶႄႇ ၶႄႇပၼ်ႁႅင်းတဵမ်ထူၼ်ႈ ၶဝ်တေလႆႈယူႇၼႃႈတီႈၸိူင်ႉၼၼ် ပေႃးၶဝ်ယူႇၼႃႈတီႈၸိူင်ႉၼၼ် မၼ်းပွင်ႇဝႃႈ သိုၵ်းၸုမ်းၸိူင်ႉၼႆ ၸၢဝ်းၶိူဝ်းၸိူင်ႉၼႆ ပဵၼ်ႁူဝ်ပၼ်ၶႄႇထႅင်ႈၵူၺ်း ၼၼ်ႉၼႃႇ ပီႈၼွင်ႉၶႃႈ။ ၼႆႉၼႃႇ ၵၢၼ်မိူင်းဢၼ်ဝႃႈၼၼ်ႉ ပီႈၼွင်ႉဝႃႈ ၵၢၼ်မိူင်းႁႂ်ႈလႆႈဢဝ်ၵၢၼ်သိုၵ်းမႃးၸတ်းၵၢၼ် တၢင်းပွတ်းႁွင်ႇၼႆႉၵေႃႈ ပဵၼ်ၶႄႇ လႄႈ ႁဵတ်းႁႂ်ႈ RCSS ယူႇလႆႈ။ ဢၢႆႈတႆးဢွၼ်ႇၼၼ်ႉ ဢွင်ႈၼွၵ်ႈမီးတႄႉမီးယူႇ ဝႃႈငိုၼ်းၼႆႉ မၼ်းတဵၵ်းသႂ်ႇဢူၵ်း တဵၵ်းသႂ်ႇၸီႇၶူဝ်မႃးၼႆၵေႃႈ မၼ်းၸၢင်ႈႁိုဝ် မိူဝ်ႈလဵဝ်ၼႃႇ။ ပီႈၼွင်ႉၼႃႇ ငိုၼ်းတဵၵ်းသႂ်ႇ တူၵ်းသႂ်ႇၵူၵ်းႁူဝ်မႃး မၼ်းၸၢင်ႈႁိုဝ် လၢတ်ႈၽိတ်းပဵၼ်ထုၵ်ႇ လၢတ်ႈၽိတ်းပဵၼ်ထုၵ်ႇ ၼႃႇ ပီႈၼွင်ႉၼႃႇ လၢတ်ႈထုၵ်ႇပဵၼ်ၽိတ်း တုင်းၵႂႃႇႁဵတ်းၼၼ်ၵေႃႈမႃး။ ပီႈၼွင်ႉ ဝၼ်းၼႆႉလူး ၵဝ်ၶႃႈလၢတ်ႈမၼ်းမိူဝ်ႈၼႆႉၼႃႇ ၵဝ်ၶႃႈၵႄႈလၢတ်ႈၵႄႈတၢင်ႇပၼ် ပီႈၼွင်ႉသိုၵ်းၶူဝ်းလၢႆးၵဝ် ဢမ်ႇၸႂ်ႈၶူဝ်းလၢႆးမႅၼ်ႈပိူၼ်ႈ ပိူၼ်ႈမႅၼ်ႈႁဝ်း ပီႈၼွင်ႉၵေႃႈၼႃႇ။ ဝူၼ်ႉလႆႈလီလီလူး ပီႈၼွင်ႉႁဝ်းၶႃႈ။ မိူင်းတႆးႁဝ်းၶႃႈၼႆႉ 62,500 လၵ်းမႆး မိူင်းၸၢဝ်းၶိူဝ်းတႆးႁဝ်းၼႆႉ ဝူၼ်ႉလႆႈလီလီလူး။ မၼ်းၸႂ်ႈဝႃႈမီးလွႆတႆးလႅင်း မၼ်းၸႂ်ႈမီးဝၢၼ်ႈႁႆး မၼ်းၸႂ်ႈမီးမိူင်းလႃး မၼ်းပတ်းပိုၼ်ႉၼႆႉ ၸၢပ်ႈမၼ်းပွတ်း လႅၼ်လိၼ်မၼ်း ၸၢပ်ႈထႆး ၸၢပ်ႈလၢဝ်း ၸၢပ်ႈၶႄႇ ၸၢပ်ႈမၢၼ်ႈ ၸိူင်ႉၼႆ။ ပီႈၼွင်ႉၶဝ် ပေႃးႁဝ်းၶႃႈႁဵၼ်းလိၵ်ႈ ပေႃးႁဝ်းႁဵၼ်းၵၢၼ်ႁဵၼ်းလိၵ်ႈ ႁဵတ်းၵၢၼ်မိူင်း ႁဵတ်းသိုၵ်း ႁဝ်းတေလႆႈႁူႉ ဝၢၼ်ႈမိူင်းႁဝ်း မၼ်းၵႅပ်ႈၵႂၢင်ႈၵႅပ်ႈမႃးၵႃႈႁိုဝ်။ မိူၼ်ၵူၼ်းဝၢၼ်ႈႁဵတ်းၼႃးၼၼ်ႉၼႃႇ လႅၼ်ၼႃးႁဝ်းၵႂႃႇထိုင်တီႈလႂ် တၢင်းတူၵ်းဢၢႆႈလႅင် တၢင်းဢွၵ်ႇဢၢႆႈလမ် တၢင်းတႂ်ႈဢၢႆႈၶမ်း တၢင်းၼိူဝ်ဢၢႆႈငိုၼ်း ၼႆ လႅၼ်ၼႃးႁဝ်းပဵၼ်ၼၼ်လူး။ မိူင်းတႆးႁဝ်းၼႆႉ တၢင်းၵႂၢင်ႈၵႅပ်ႈ မိူင်းၸၢဝ်းၶိူဝ်းတႆးႁဝ်းၼႆႉ ႁဝ်း တၢင်းပုၼ်ႉႁဝ်းၼႆႉ ၸၢပ်ႈမိူင်းၶႄႇ တၢင်းၼၼ်ႉတေၸၢပ်ႈမိူင်းထႆး တၢင်းၼိူဝ်ၼႆႉ ၸၢပ်ႈမိူင်းလၢဝ်း တၢင်းၼိူဝ်ၼႆႉ ၸၢပ်ႈမိူင်းမၢၼ်ႈ တၢင်းၵႂၢင်ႈၵႅပ်ႈမၼ်း 62,500 လၵ်းမႆးၼႆလူး။ မၼ်းၸႂ်ႈမိူင်းတႆးမီးလွႆတႆးလႅင်း မိူင်းတႆးမီးဝၢၼ်ႈႁႆး မိူင်းတႆးမီးမိူင်းလႃး မၼ်းၸႂ်ႈလူး ပီႈၼွင်ႉၶႃႈ။ ဢၼ်ၼၼ်ႉပိူၼ်ႈႁဵတ်းၸဝ်ႈၽၢပ်ႈဝႆႉ ၸဝ်ႈၽၢပ်ႈမၼ်း လွၵ်းၸဝ်ႈၽၢပ်ႈဢၼ်ၵေႃႈပွၵ်ႈၵၼ်ၼႃႇ ၵေႃႈမၼ်း လွၵ်းၼၼ်ႉၶဝ် လွၵ်းၼၼ်ႉၵေႃႈ မၼ်းၸဝ်ႈၽၢပ်ႈမွၵ်ႇမႆႇ ၸဝ်ႈၽၢပ်ႈမိူင်းမိတ်ႈ ၸဝ်ႈၽၢပ်ႈၵဵင်းတုင် ဢၼ်ၼၼ်ႉၼႃႇ ငဝ်ႈပဵၼ်ၾႅတ်ႇတရႄႇၵေႃႈ ပဵၼ်ၸဝ်ႈၽၢပ်ႈ ပဵၼ်ၵၼ်ယႂ်ႇၵေႃႈ ယႂ်ႇၶိုၼ်ႈၵေႃႈလႆႈ ႁိုဝ်မၢၼ်ႈၼၼ်ႉပဵၼ်ယႂ်ႇဢိူဝ်ႈ ပီႈၼွင်ႉၵေႃႈ မၢၼ်ႈၼၼ်ႉ ဢၵွင်ႇလူင်ဢုပ်ႉၶျူၵ်ႉၵၼ်လူး ဝုၼ်ႇၸီႉၶျူၵ်ႉလူး မၢၼ်ႈပဵၼ်ဝုၼ်ႇၸီႉၶျူၵ်ႉၵၼ်ၼႃႇ ပီႈၼွင်ႉၵေႃႈ ၼႆႉမၼ်းပူၼ်ႉမၢၼ်ႈၼႆထႅင်ႈၵေႃႈလူး ပီႈၼွင်ႉၶႃႈ။ တူၺ်းႁိုဝ်ပူၼ်ႉမၢၼ်ႈလႆႈ မိူၼ်မိူင်းလႃးၵေႃႈ ပူၼ်ႉမၢၼ်ႈလႆႈလူး တေလႆႈသၢင်ႈၶွၼ်ႇမၼ်း ပေႃးႁဵတ်းပွႆးလၢမ်း တေလႆႈၸွမ်ပိဝ်မၢၼ်ႈ တင်းၸွမ်ပိဝ်မိူင်းလႃး ၵူႈၵၼ်ၼမ်တႄႉၼႆၼၼ်ႉ ပီႈၼွင်ႉၶဝ် တူၺ်းပၢတ်ႈၼၼ်ႉ တူၺ်းၸႂ်ႉ ႁိုဝ် ၸွမ်ပိဝ်မၢၼ်ႈၼၼ်ႉ သုင်ၵႂႃႇၸွမ်ပိဝ်မိူင်းလႃး ၸိူင်ႉၼႆ ပီႈၼွင်ႉၶဝ်လူး။ ၼၼ်ႉၼႃႇ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ၵဝ်ၶႃႈမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းတႆး ႁႂ်ႈပွင်ႇၸႂ်ၼႃႇ။ ၵမ်းၼႆႉ တႆးဢွၼ်ႇမႃးလၢတ်ႈ ဢမေႇရိၵၢၼ်ႇ ႁဵတ်းၼၼ်ၼႃႇ တႄႉၵေႃႈ သိုၵ်းတႄႉ တေယူႇၵေႃႈလႆႈ ယူႇမိူင်းထႆးၵေႃႈဢမ်ႇလႆႈ ယူႇပွတ်းႁွင်ႇၵေႃႈဢမ်ႇလႆႈ ၼႆႉ တိူမ်ႈၵိူဝ်တၢႆပႅတ်ႈၼႆ ပီႈၼွင်ႉၶဝ်ၶႃႈ ပႂ်ႉတူၺ်းလႄႈ ၵေႃႈၶႂ်ႈပႂ်ႉတူၺ်းၼႃႇ ၵေႃႈတေပႂ်ႉတူၺ်းၼႃႇ တႆးဢွၼ်ႇမႃးပႂ်ႉတူၺ်းလီလီၼႃႇ။ သိုၵ်းၶူဝ်းလၢႆးၼႆႉ တေတိူမ်ႈၵိူဝ်တၢႆႁႂ်ႈမႃး ပေႃးၼၼ် ဢမ်ႇလႆႈမိူဝ်းပဵၼ် ဝႆႉတီႈပွတ်းႁွင်ႇၼႆႉ ဢမ်ႇလႆႈၶဝ်ႈမိူင်းထႆးၼႆႉ မိူဝ်ႈဝၼ်းတေမိူဝ်းသႂ်ႇသိူဝ်ႈၶူဝ်းၶဵဝ်ဢၼ်ၼႆႉ မိူဝ်းယွမ်းၵူမ်ႈၵွမ်ႈၼွမ်းတမ်ႇ မိူၼ်ၸဝ်ႈပၢင်ႇၾႆးဢႃႈ ႁဵတ်းမိူၼ်ၼင်ႇ ႁဵတ်းတေႃႇမၢၼ်ႈ ႁဵတ်းတေႃႇၵူဝ်းၵၢင်ႉ ႁဵတ်းတေႃႇ TNLA ၼၼ်ႉ မၼ်းပဵၼ်လႆႈၼႃႇ မၼ်းပဵၼ်လႆႈ ႁိုဝ်ၵေႃႈ မၼ်းပဵၼ်လႆႈ။ ႁဝ်းလူဝ်ႇႁူႉဝႃႈ ၵဝ်ၶႃႈယၢမ်ႈလၢတ်ႈဝႃႈ ပိူၼ်ႈပဵၼ်ဢူၺ်းလီႁဝ်း ႁဝ်းပဵၼ်ဢူၺ်းလီပိူၼ်ႈ ႁဝ်းလႆႈဢီႈသင်တီႈပိူၼ်ႈ ပိူၼ်ႈလႆႈဢီႈသင်တီႈႁဝ်း လူဝ်ႇလႆႈဝူၼ်ႉၵၼ်ၼႆဢေႃႈ။ မိူၼ်ၼင်ႇယူႇၶရဵၼ်းၼၼ်ႉၼႆႉ ပိူၼ်ႈမီးဢူၺ်းလီ မိူင်းလဵၵ်ႉလဵၵ်ႉ ၶဝ်တိုၼ်းတိုၵ်းရတ်ႉသျႃးလႆႈယူႇ တေႃႇမိူဝ်ႈလဵဝ်ၼၼ်ႉၵေႃႈ ၵွပ်ႈပိူဝ်ႈဢူၺ်းလီ ပိူၼ်ႈပၼ်မၢၵ်ႇမိုဝ်းၸိုၼ်းယၢမ်းၶဝ် ပိူၼ်ႈပၼ်ငိုၼ်းၶဝ် ပိူၼ်ႈပၼ်ၶဝ်ႈၼမ်ႉတၢင်းၵိၼ်ၶဝ် ပိူၼ်ႈပၼ်ယၢင်ႇပိင်ႇၺႃႇၶဝ် ၶဝ်တိုၵ်းရတ်ႉသျႃး ယႃႇပေႁႂ်ႈရတ်ႉသျႃးၼၼ်ႉမႃးဢိုၼ်ၶဝ်လႆႈ။ ၵမ်းၼႆႉ ဢူၺ်းလီပွတ်းႁွင်ႇၼႆႉ ပၼ်ဢီႈသင်တီႈၶူဝ်းၶဵဝ် ဝၼ်းၼၼ်ႉ ပီႈၼွင်ႉၶႃႈ ပၼ်ယူႇပၼ်ၵိၼ်ၸွမ်းႁဵတ်းၼၼ်ၼႆၼႃႇ မႃးႁဵတ်းသၢင်ႈဢီႈသင်ပၼ်ပီႈၼွင်ႉပွတ်းႁွင်ႇႁဝ်း ၸိူဝ်ႉၶိူဝ်းတႆးႁဝ်း ၸၢဝ်းၶိူဝ်းတႆးႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်။ ပီႈၼွင်ႉဝူၼ်ႉလူး ပေႃးၶဝ်ယိုဝ်းလႆႈတီႈလႂ် ၶဝ်ၵေႃႈပဵၼ်ပလွင်ပီႈၼႄႇႁဝ်း တၢင်းပီႈၼႄႇ ၵေႃႈၵၢင်ႉပီႈၼႄႇၼႃႇ ပေႃးၶဝ်ယိုဝ်းၵႂႃႇလႄႈ ဢမ်ႇၸႂ်ႈဝႃႈ ၸၢဝ်းၶိူဝ်းပီႈၼႄႇ ဢမ်ႇၸႂ်ႈလူး ဢမ်ႇၸႂ်ႈဝႃႈ ၶူဝ်းၶဵဝ်ပီႈၼႄႇၼႃႇ ဝႃႈၵေႃႈဝႃႈလူး ပီႈၼွင်ႉၵေႃႈ ၶူဝ်းၶဵဝ်ပီႈၼႄႇ မီးလႄႈ မီးလူး ၶၼၢတ်ႈပီႈၼႄႇ ၶူဝ်းၶဵဝ် မၼ်းယင်းပႆႇမီးထႅင်ႈၵၼ် ပီႈၼွင်ႉၵေႃႈ မိူဝ်ႈလဵဝ်ၼႆႉ မၼ်းယင်းၵွတ်ႇ ၸၢဝ်းၶိူဝ်း မၼ်းဢၢၼ်းဢဝ်ပီႈၼႄႇ ဝၢၼ်ႈႁႆး သမ်ႉဢၢၼ်းဢဝ်ပီႈၼႄႇ ဢၢၼ်းဢဝ်ဝၢၼ်ႈႁႆးၼႆႉ ၼႆႉၼႃႇ ပီႈၼွင်ႉၶဝ်ၼေႃႈ ဢွင်ႈၼွၵ်ႈဢႃႈ တႃႇၽူင်းၸွင်ႇၸၢႆး ၸဝ်ႈၸၢႆးသူႇလႄႈ တင်းၸဝ်ႈပၢင်ႇၾႃႉၼၼ်ႉ ဢွင်ႈၼွၵ်ႈၼႆႉ ၸဝ်ႈၶႃႈယွမ်းႁပ်ႉၼႃႇ ၶဝ်တိုၵ်ႉႁၢင်ႈသိုၵ်းၶိုၼ်ႈမႃးလၢႆပီဝႆႉ ဢွင်ႈၼွၵ်ႈၶဝ်ၼႆႉ ၶႅမ်ႉဢႃႈ တႃႇၽူင်းၸွင်ႇၵေႃႈၶႅမ်ႉ ထုၼ်းမႅၼ်ႉၼၢႆႇၵေႃႈၶႅမ်ႉၼႃႇ ပီႈၼွင်ႉၶဝ်ယွမ်းႁပ်ႉ ၸိူင်ႉၼႆ ႁူဝ်ဝႆး လၢႆးဝူၼ်ႉဝႆး ႁဝ်းႁဵတ်းၼႆႉ ႁဝ်းတေလႆႈသင် ႁဝ်းတေလႆႈတၢမ်ႇသင် ဢၼ်ၼႆႉ ပိူၼ်ႈႁူႉလူး ပေႃးပွႆႇဝႆႉတိၵ်းတိၵ်းၼႆ ပေႃးတႆးၶဝ်ယႂ်ႇ တႆးၶဝ်ၶိုၼ်ႈယႂ်ႇမႃး တႆးၶဝ်ၽွမ်ႉၵၼ်မႃးၼႆ ၵမ်းႁဝ်းၼႆႉ တူင်ႉလႆႈဢၼ်ၼႆႉ ၶဝ်တိုၼ်းဝူၼ်ႉမၼ်းလဵဝ်လူး ပီႈၼွင်ႉၶႃႈ။ ၵမ်းၼႆႉ ၶူဝ်းၶဵဝ် ဢမ်ႇဝူၼ်ႉၼႃႇ ပၼ်လွင်ႈၶဝ် မီးတူင်ႉမီးၼႃႈ ပၼ်ဢဝ်ၵဵပ်းၶွၼ်ႇၼႆႉ ပေႃးၶဝ်ယႂ်ႇမႃး ၸင်ႇဝူၼ်ႉၵမ်းၼႆႉ ဢမ်ႇဝူၼ်ႉတၢင်းၼႃႈလူး ၵဵပ်းထၢင်ႇဝႃႈ ပိူၼ်ႈတေပဵၼ်မႅင်း တိုၵ်းလိူၼ်ၵၢၼ်းၼမ်ႉလိၼ်ၼႆႉ မၼ်းၸႂ်ႈလူး ပလွင်ပိူၼ်ႈ ပဵၼ်ႁိုဝ်ၵမ်းၼႆႉ ပိူၼ်ႈဝႅတ်ႉႁူဝ်ဝႅတ်ႉႁၢင် ႁႂ်ႈၵွင်ႈတူပ်ႇ ႁႃတၵ်ႉသဵင် မိူဝ်ႈပိူၼ်ႈပဵၼ်သိုၵ်း ပဵၼ်ၵၢၼ်သိုၵ်း ၵႂႃႇသွၼ်မိူၼ်ၵၼ် သိုၵ်းမၼ်းၸွမ်းတူင်ႉၸွမ်းၼႃး ပိုင်ႈႁူမ်ႈယႂ်ႇလၢၼ်ၽိူၼ် ဢမ်ႇႁတ်းဝၢင်းပိူၼ်ႈ ဢမ်ႇႁတ်းလူး ပီႈၼွင်ႉႁဝ်းၶႃႈ။ ၵူဝ်ၵူၼ်း ၵူဝ်ၵွပ်ႈပိူဝ်ႈမီးဢဵၼ်ႁႅင်း ဢမ်ႇႁတ်းဝၢင်းပိူၼ်ႈ ဢဵၼ်ႁႅင်းပေႃး ဢဵၼ်ႁႅင်းငၢမ်ႇပိူၼ်ႈ လႄႈ ဢမ်ႇႁတ်းဝၢင်းပိူၼ်ႈ ၵူဝ်ပိူၼ်ႈယိုဝ်း ၵူဝ်ပိူၼ်ႈၽဵဝ်ႈပႅတ်ႈ ၵူဝ်ပိူၼ်ႈၽဵဝ်ႈပႅတ်ႈ ၼႆၼႃႇ ပီႈၼွင်ႉၶႃႈ သိုၵ်းၶူဝ်းၶဵဝ်။ ၵွပ်ႈပိူဝ်ႈၼၼ် ၸင်ႇလႆႈႁႃလွၵ်းလၢႆး ဢိင်ၶဝ်ႈႁႃမၢၼ်ႈ မၢၼ်ႈယူႇလႆႈ ၶူဝ်းၶဵဝ်ယူႇလႆႈ ၶူဝ်းၶဵဝ်လႆႈ မၢၼ်ႈယူႇလႆႈၼႆ ၸင်ႇၵွႆႈပဵၼ်လၢၼ်ႉၵိၼ်မၼ်းမၢၼ်ႈ ႁႂ်ႈဝႃႈတႄႉဝႃႈ ႁၢင်ႈသိုၵ်းၶွင် 3000 ပၢႆ တေမႃးႁူမ်ႇလူမ်ႈမၼ်း ၵူၼ်းမိူင်းတႆးဝႃႈ ၵူၼ်းမိူင်းတႆးမီးၵႃးတင်းမူတ်းၼႆႉၼႃႇ ၼၼ်ႉမႃးႁေႃႈၸွမ်းတႃႈၸွမ်းတၢင်းၼၼ်ႉ ပီႈၼွင်ႉႁဝ်းၵေႃႈလႆႈႁူႉ ဢဝ်မႃးႁူမ်ႇလူမ်ႈမၼ်း ၸွမ်းတႃႈၸွမ်းတၢင်းၼၼ်ႉ ၵူၼ်းမိူင်းတႆးႁဝ်းၶႃႈ မီးၵႃးၵူႈႁိူၼ်းၼႆၼေႃႈ။ မၢၼ်ႈသမ်ႉပိၵ်ႉၵႃး တၢင်းၵႃးဢိတ်းၼၼ်ႉ ဝူၼ်ႉလႆႈလူး။ ဢဝ်ႁူမ်ႇလူမ်ႈမၼ်းမႃးၼႆႉၼႃႇ လၢၼ်ႉၵိၼ်းၼႆႉၼႃႇ ပိူၼ်ႈႁွင်ႉဝႃႈ ၼင်ႇသိုၵ်းလၢၼ်ႉၵိၼ်းမၼ်းၵူၺ်းၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၵဝ်ၶႃႈမႃးတွင်ႈတၵ်ႉ ပီႈၼွင်ႉ ပီႈဢၢႆႈပွင်ႇၸႂ်ၵေႃႈ မႂ်ႇသုင်ၶႃႈၼေႃႈ။ ၵိုတ်းလိုဝ်ႈမၼ်းၵေႃႈလႆႈ ပီႈၼွင်ႉၶႃႈ။ ပေႃးၸိုဝ်ႈၸႂ်ႈၵေႃႈ ၵဝ်ၶႃႈမႃးတွပ်ႇဢၼ်ၼႆႉ တႆးဢွၼ်ႇၼႃႇ။ သရုပ်ႈႁူဝ်ၶေႃႈမိူဝ်ႈၼႆႉ ၸဝ်ႈယွတ်ႈသိုၵ်းလႄႈ သိုၵ်းၶူဝ်းလၢႆး ဢမ်ႇၸႂ်ႈဢမ်ႇမႅၼ်ႈပိူၼ်ႈ၊ ပိူၼ်ႈဢမ်ႇမႅၼ်ႈႁဝ်း၊ ပိူၼ်ႈဢမ်ႇမႅၼ်ႈၶဝ်ၶႃႈၼႃႇ။ ၸဝ်ႈယွတ်ႈသိုၵ်းဢမ်ႇၼႆႉၵေႃႈ ပၢၼ်ၽိတ်းၽႂ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ႁဝ်းတူၺ်းၸွမ်းပိုၼ်းမႃး ၶဝ်ႈမႃးၼႆႉၵေႃႈ လမ်းယိဝ်းဝၼ်းတၢင်းမီးၶႃႈၼႃႇ ပီႈၼွင်ႉၶႃႈၼႃႇ။ လမ်းယိဝ်းၶူဝ်းၶဵဝ်ၵေႃႈမီး၊ လမ်းယိဝ်းတဢၢင်းဝၼ်းတၢင်းၵေႃႈမီး၊ လမ်းယိဝ်းၵူဝ်းၵၢင်ႉတၢင်းၵေႃႈမီး၊ လမ်းယိဝ်းၶၢင်ၵေႃႈမီးၶႃႈ။ ၶၢင်မိူဝ်ႈၵူႈပွၵ်ႈမႃး တင်းယူႇတင်းပဵင်းလူင်ၼႆႉၵေႃႈမႃးလူး ပီႈၼွင်ႉ ၶိုၼ်ႈၶိုၼ်ႈလူင်းလူင်းလူး ပီႈၼွင်ႉၶႃႈၼႃႇ။ ၶၢင်ၵေႃႈမီး ၶိုၼ်ႈၶိုၼ်ႈလူင်းလူင်း ပၢၼ်ၸဝ်ႈမူႇႁိင်း ပၢၼ်ၸဝ်ႈယွတ်ႈသိုၵ်း ယူႇၸွမ်းၸဝ်ႈမူႇႁိင်းၼႆႉ ၶၢင်ၵေႃႈမီးလူး ၶိုၼ်ႈၶိုၼ်ႈလူင်းလူင်း ၼႂ်းမိူင်းထႆး ၼႂ်းမိူင်းၶၢင်လူး ဢဝ်သႅင်ၶဵဝ်မႃးၶၢႆ ၼႂ်းမိူင်းထႆးၼႆႉ မၼ်းၶိုၼ်ႈၶိုၼ်ႈလူင်းၵၼ်လူး မၼ်းယိုဝ်းၽႂ်လူး။ ၵွပ်ႈပိူဝ်ႈသင်ၼႃႇ သိုၵ်းၸၢဝ်းၶိူဝ်းမႅၼ်ႈ သိုၵ်းၶူဝ်းလၢႆးၼႆႉၵေႃႈ ႁူႉၼၼ်ႉၼႃႇ ငဝ်ႈႁၢၵ်ႈသၢၵ်ႈသေႇ မႅၼ်ႈၼင်ႇႁိုဝ် ၵွပ်ႈပိူဝ်ႈ ငဝ်းလၢႆးၵၢၼ်မိူင်းလႄႈ ၵၢၼ်သိုၵ်း ငဝ်းလၢႆးၵၢၼ်မိူင်း မီးသွင်ၵိူင်ႈ သွင်ၵိူင်ႈၼႆႉ ပိူၼ်ႈၵေႃႈလႄႈ ၸင်ႇဢဝ်ၵၢၼ်သိုၵ်းၶဝ်ႈမႃးၸတ်းၵၢၼ်ၼႂ်းမိူင်းတႆးႁဝ်း ႁဵတ်းႁႂ်ႈတႆးႁဝ်းသမ်ႉ သိုၵ်းၵႂၢင်ႇၸုမ်း ဢွၵ်းဢွမ်တၼ်းပိူၼ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵိုတ်းထၢင်ႇပိူၼ်ႈၼႆႉ ႁႃႉ ပိူၼ်ႈၼႆႉၵွတ်ႇဢဝ်တႄႉ သိုၵ်းယူႇလႆႈ ပေႃးႁဵတ်းမိူၼ်သိုၵ်းၶူဝ်းၶဵဝ်ၼႃႇ သိုၵ်းယူႇလႆႈ ၵူၼ်းမိူင်းယူႇလႆႈၶႃႈ။ ႁဵတ်းပၢၵ်ႇပီႁဵင်ပီၵေႃႈ ၵူၼ်းမိူင်းမူၺ်ႉၶႃႈ။ သိုၵ်းၶဝ်ယူႇလႆႈ ၵူၼ်းမိူင်းယူႇလႆႈၶႃႈ။ ႁိုဝ်ၵေႃႈ ၵူၼ်းမိူင်းယူႇလႆႈၶႃႈ။ တွင်းပၢၼ်ႇပိူၼ်ႈ ႁႂ်ႈၵူၼ်းမိူင်းႁူႉသိူဝ်ပႆၵႂႃႇလႆႈလႄႈ ပိူၼ်ႈ မၼ်းတိုၼ်းၵႂႃႇ ပီႈၼွင်ႉ မၼ်းတိုၼ်းပႅတ်ႈတီႈႁႆႈတီႈသူၼ် ပီႈၼွင်ႉ ပိူၼ်ႈဢဝ်ၸီးဝိတ်းသၢႆၸႂ်ပိူၼ်ႈဝႆႉၵမ်းလဵဝ် ပီႈၼွင်ႉၶႃႈ။ ယူႇၵႂႃႇႁဵတ်းၵႂႃႇၵေႃႈဢမ်ႇလႆႈလူး။ မိူၼ်မိူဝ်ႈလဵဝ် ႁဝ်းၶႃႈထၢမ်တူၺ်း ၶူဝ်းၶဵဝ်ႁုပ်ႈသိမ်းလႆႈ တပ်ႉမၢၼ်ႈ တပ်ႉယိၼ်းမၢၼ်ႈတီႈလႂ် မီးလူး ပီႈၼွင်ႉၶႃႈ။ ၼႆႉၼႃႇ ပီႈၼွင်ႉၶႃႈၼႃႇ ဢၼ်ၵဝ်ၶႃႈလၢတ်ႈၼႆႉ ပီႈၼွင်ႉၵေႃႈၼႆႉၵေႃႈ မူၵ်ႉၵႃႈၼႆႉၵေႃႈၼေႃႈ ပီႈၼွင်ႉၼေႃႈ မႂ်ႇသုင်ၶႃႈၼေႃႈ။ ဢၼ်ၵဝ်ၶႃႈလၢတ်ႈယူႇမိူဝ်ႈလဵဝ်ၼႆႉ ဝူဝ်းၶူဝ်းၶဵဝ်ပွင်ႇၸႂ် ၸွမ်းၼင်ႇၵဝ်ၶႃႈလၢတ်ႈၼႆႉ မၼ်ႈၸႂ်လွင်ႈသေၼႆႉ ႁႂ်ႈပဵၼ်လွင်ႈပိၼ်ႇပၢႆႇလႄႈ လွင်ႈဝူၼ်ႉမႄးၶိုၼ်းဝႃႈ ၸဝ်ႈၵဝ်ႇႁဵတ်းတပ်ႉသိုၵ်း ပဵၼ်ၸိူင်ႉၼႆၼႆ မိူဝ်ႈလဵဝ်ၼႆႉ ၸဝ်ႈၵဝ်ႇၸုၵ်းယူႇတီႈလႂ် ၸဝ်ႈၵဝ်ႇၸုၵ်းယူႇတီႈလႂ် တီႈမိူင်းတႆးႁဝ်း ၸိူဝ်ႉၶိူဝ်းတႆးႁဝ်း ၸဝ်ႈၵဝ်ႇတေပႃးၵူၼ်းမိူင်းၵႂႃႇတၢင်းလႂ်၊ တေပႃးၵူၼ်းမိူင်းယူႇပႃႈတႂ်ႈၸုမ်းၸၢဝ်းၶိူဝ်းႁႃႉ၊ တေပႃးၵူၼ်းမိူင်းႁဝ်းၶႃႈ တေယူႇပႃႈတႂ်ႈမၢၼ်ႈႁႃႉ။ ၸၢဝ်းၶိူဝ်းၸဝ်ႈၵေႃႈယိပ်းမိုဝ်းၶဝ်၊ မၢၼ်ႈၸဝ်ႈၵေႃႈယိပ်းမိုဝ်းၶဝ်ပၢင်ႇၽႃႉ။ ယဝ်ႉၸဝ်ႈပေႃးၸဝ်ႈႁေႃးတြႃး ႁေႃးသၽေႃးပၼ်ၵူၼ်းမိူင်းသမ်ႉဝႃႈ ႁဝ်းဢၢၼ်းဢဝ်မိူင်းႁဝ်း ဢၢၼ်းဢဝ်တီႈလႂ်ၶႃႈ မိူင်းႁဝ်း၊ မိူင်းႁဝ်းမီးလႂ် မီးတီႈဝၢၼ်ႈႁႆးၼႃႇ ပီႈၼွင်ႉၶႃႈ၊ မီးၼႂ်းပၢင်ၵႅဝ်ႈပၢင်ၽႃႇသပွတ်ႉတြႃးၼႃႇ ပီႈၼွင်ႉၶႃႈ။ ဢၼ်တီႈၶဝ်ႁဵတ်းၼၼ်ႉ ပေႃးမိူင်းႁဝ်းၼႆႉ မၼ်းၼႄႇၸၢမ်းယူႇတီႈလႂ် လႅၼ်လိၼ်ယူႇတီႈလႂ် ႁူႉဢိူဝ်ႈ ပီႈၼွင်ႉၶႃႈ၊ တေလႆႈႁဵတ်းထိုင်ၼၼ်ႉၼႃႇ။ ပေႃးမိူင်းႁဝ်းၼႆႉ မိူၼ်ၼင်ႇတူၺ်းထႆးဢၼ်ၼၼ်ႉ ပိူၼ်ႈၼႆႉ မိူင်းထႆးၼႆႉ ၼႄႇၸၢမ်း မိူင်းတၢင်းၼႂ်း ၼႂ်းမိူင်းမၢၼ်ႈ တၢင်းၼႂ်းမႃႇလေးသျႃးၼႃႇ တၢင်းၼႂ်းလၢဝ်းၼႃႇ ၼႆႉ ပိူၼ်ႈႁူႉမူတ်း ၼၼ်ႉၼႃႇ ပိူၼ်ႈႁဵတ်း ဝႃႈမိူင်းႁဝ်း ပီႈၼွင်ႉၼႃႇ ဝႃႈတီႈလိၼ်ႁဝ်း တီႈလိၼ်ႁဝ်း တီႈဢုပ်ႉပိူင်ႇၽွင်းငမ်းႁဝ်း တီႈၵုမ်းၵမ်ႁဝ်း ၼႃႈတီႈႁဝ်းၼႆႉတႄႉ မိူၼ်ဝၢၼ်ႈႁႆး ၼၼ်ႉၼႃႇ မၼ်းၽိတ်းၶႃႈ။ မႅၼ်ႈၶႃႈ ထုၵ်ႇၶႃႈ ၸိုဝ်ႈၶႃႈ ၸႂ်ႈၶႃႈ မိူၼ်မိူင်းလၢၼ်ႉမိူၼ်ၵၼ်ၼႃႇ မၼ်းၽိတ်းၶႃႈ။ တီႈလိၼ်ႁဝ်း တီႈယူႇႁဝ်း ၼႃႈတီႈႁဝ်း မၢၼ်ႈပၼ်ႁဝ်းယူႇ မၢၼ်ႈပၼ်ႁဝ်းၵိၼ် မၢၼ်ႈပၼ်ႁဝ်းႁဵတ်းၼႆ ဢၼ်ၼၼ်ႉၼႃႇ ၽိတ်းၶႃႈ ၸႂ်ႈၶႃႈ ပီႈၼွင်ႉၶႃႈၼႃႇ။ ၸိူင်ႉၼၼ်ၼႃႇ ၽိတ်း ၵူၺ်းၼႃႇ ၵူၼ်းမိူင်းႁဝ်းၶႃႈတႄႉ မီးလွင်ႈသုၼ်ႇလႆႈသုၼ်ႇပဵၼ်ၸွမ်းသိုၵ်းၼႃႇ ပီႈၼွင်ႉၶႃႈ။ ပေႃးၸိူင်ႉၼၼ် သိုၵ်းယူႇလႆႈ ၵူၼ်းမိူင်းယူႇလႆႈ ၼႆၵေႃႈၶႃႈလႃႈ။ ပေႃးၵူၼ်းမိူင်းယူႇလႆႈၵေႃႈ သိုၵ်းၵေႃႈယူႇလႆႈ။ ၵမ်းလိုၼ်းသုတ်းမႃး မၼ်းတေၵႂႃႇသိုၵ်းတီႈလႂ်မႃး ႁဵတ်းလုၵ်ႈသိုၵ်းမၼ်း ယူႇၼႂ်းပႃႇလွင်ႈတဢၢင်း ပိူၼ်ႈဢဝ်ႁဵတ်းသိုၵ်းပႃႇလွင်ႈတဢၢင်း၊ ယူႇၼႂ်းၵူဝ်းၵၢင်ႉတႆး ယူႇၼႂ်းၵူဝ်းၵၢင်ႉ ပိူၼ်ႈဢဝ်ႁဵတ်းသိုၵ်းၵူဝ်းၵၢင်ႉၵႂႃႇ၊ တႆးႁဝ်းယူႇၼႂ်းဝႃႉ ပိူၼ်ႈဢဝ်ႁဵတ်းသိုၵ်းဝႃႉၵႂႃႇ၊ ပိူၼ်ႈၼႆႉပၼ်မႃးႁဵတ်းသိုၵ်းတႆး။ တႆးဢွၼ်ႇမႃး ပေႃးလီလီလီ ဢေႃႈ ၶေႃႈ မႂ်ႇသုင်ၶႃႈ မႂ်ႇသုင်။